ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ၼႂ်းဝၼ်းထီႉ 19 ၼႆႉၶႃႈၼေႃႈ။ ယွၼ်းၼွမ်းၶႃႈၼေႃႈ ၼႂ်းဝၼ်းထီႉ 19 1 လိူၼ် ပီ 2025 ၼႆႉၶႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၶႃႈ ၸၢႆးဝၼ်း ထႅင်ႈဝၼ်းၼိုင်ႈၶႃႈၼေႃႈ။ ဢွၼ်တၢင်းသုတ်းၵေႃႈ ယွၼ်းၼပ်ႉယမ်ထိုင် သင်ႇၶႃႇၸဝ်ႈ လႄႈ ပေႃႈထဝ်ႈမႄႈၵႄႇ ပေႃႈမႄႈပီႈၼွင်ႉ ၵူၼ်းမိူင်းတႆးႁဝ်း ၵူႈၸဝ်ႈၶိူဝ်း ၼႂ်းၽႅၼ်ႇလိၼ်ၸိုင်ႈတႆးႁဝ်းၶႃႈ တင်းမူတ်းတင်းသဵင်ႈ ၼႆၶႃႈၼေႃႈ။ ဢေႃႈၶႃႈ ၶႃႈႁဝ်းတေမႃးၽတ်းႁေႃးၼႄ ပီႈၼွင်ႉႁဝ်းၶဝ်ၵႂႃႇ တေမီး တီႈ ၽူႈၼမ်းသိုၵ်းၸၢဝ်းၶိူဝ်းၸဵတ်းၸုမ်း တီႈလႆႈလူင်းမိုဝ်းၵိုတ်းတိုၵ်း NCA ၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်ႁူဝ်ၶေႃႈၶၢဝ်ႇ ပွတ်းဢွၼ်ႇတွၼ်ႈၼိုင်ႈလႄႈ ၵမ်းၼႆႉ တေမီးထႅင်ႈ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈႁဝ်းလႆႈႁၼ်မႅၼ်ႈ ၽၢႆႇၶၢဝ်ႇ SSPP ၶဝ်ၼႆႉၶႃႈၼေႃႈ၊ ၽၢႆႇၶၢဝ်ႇၽူႈၶၢၼ်ပၢၵ်ႇ ႁိုဝ် ၽူႈၶၢၼ်ႁမ်တႄႉ ဢမ်ႇႁူႉၶႃႈၼေႃႈ၊ ၼႂ်းၸုမ်း SSPP ဢၢႆႈလွႆၶေႃၼႄဝႃႈ မိူဝ်းယွပ်းဢဝ် ဢၼ်ယၢမ်ႈပဵၼ်သိုၵ်းၶူဝ်းလၢႆး တီႈႁိူၼ်းသေၼႆၶႃႈၼေႃႈ။ ၵမ်းၼႆႉ မိူဝ်းယွပ်းဢဝ်တီႈႁိူၼ်းၶႃႈၼႃႇ၊ ဢမ်ႇၸႂ်ႈယွပ်းလႆႈၼႃႈသိုၵ်းၶႃႈၼႃႇ။ ဢၼ်ဝႃႈယၢမ်ႈပဵၼ်သိုၵ်းၶူဝ်းလၢႆးၼႆႉ ၵမ်းၼႆႉႁူႉဝႃႈပဵၼ်သိုၵ်းၶူဝ်းလၢႆး ဢၼ်ၵဝ်ႇသေ ဝတ်းဝႂ်မၢတ်ႈပွင်တိၼ် ႁိုဝ် ဝႂ်ၵိုတ်းသိုၵ်း မၼ်းလႆႈပေႃးၵိုတ်းသိုၵ်းဝႆႉယဝ်ႉ။ ၵမ်းၼႆႉ ၽၢႆႇၶူဝ်းၶဵဝ်ႁူႉသေ ၽၢႆႇသိုၵ်းၶူဝ်းၶဵဝ်ၶဝ်ႁူႉႁေဝႃႈ ပဵၼ်သိုၵ်းၶူဝ်းလၢႆးၼႆၶႃႈၼေႃႈ၊ ပဵၼ်သိုၵ်းၶူဝ်းလၢႆးၼႆႁေ ၵမ်းၼႆႉ ဢၼ်တီႈၶဝ်မိူဝ်းယွပ်းႁေ မိူဝ်းမတ်ႉပေႃႉထုပ်ႉၸႅတ်ႈထၢမ်မၼ်းဝႃႈ ႁဵတ်းသင်ၶူဝ်းလၢႆးၶဝ်မီးၽႅၼ်ၵၢၼ်ဢီႈသင်လၢႆလၢႆၼႆၶႃႈၼေႃႈ။ ဢၢႆႈလွႆၶေႃလၢတ်ႈမႃးၼၼ်ႉၼႃႇ။ ၵမ်းၼႆႉ ဢၼ်ၶဝ်ၸႅတ်ႈထၢမ်ၼၼ်ႉ ၵူၼ်းၼႆႉ ပေႃးလႆႈၺႃးပေႃႉထုပ်ႉႁႅင်းၼႃႇ ဢလႃးယဝ်ႉ လိူတ်ႈၶဝ်ႈတႃယဝ်ႉ မၼ်းတေမႃးလိူတ်ႈ ဝႃႈလၢတ်ႈၵႃႈၵႃႈဝႃႈၵႃႈပဵၼ်ၼႆၶႃႈၼေႃႈ။ ဝႃႈ RCSS ၼႆႉ ဢဝ်ယႃႈပိူဝ်ႇ တႃႇတေႁဵတ်းႁၢႆႉၼႂ်းၸုမ်းၶူဝ်းၶဵဝ် SSPP ဝႃႈၼၼ် ၵဝ်ၶႃႈပေႉမႃးလီၸၢၼ်ႈၼႃႈၼႂ်းၸုမ်းသူၼေႃႈ။ ၵူၼ်းမိူင်းဢမ်ႇဝႃႈမႄႈယိင်း ဢမ်ႇဝႃႈၵူၼ်းၸၢႆး ဢမ်ႇဝႃႈလုၵ်ႈဢွၼ်ႇ ဢမ်ႇဝႃႈၵူၼ်းလူင်ၼႆႉ ဢမ်ႇမေႃႁူႉတူဝ်သေဢိတ်းတႄႉၶႃႈၼေႃႈ။ ဢမ်ႇမီးတၢင်းၸဵၼ်းၸႃး ဢမ်ႇမီးၼႃႈဢၢႆသေဢိတ်းတႄႉၶႃႈၼေႃႈ။ ဢၼ်ၽူႈၶၢၼ်ပၢၵ်ႇသူၼၼ်ႉ ၵတ်ႉၶႅၼ်ႇၼႃႇယဝ်ႉၼႄႇ။ ဢၵျွင်းဝႃႈ သူၸဝ်ႈၼႆႉ လဵင်ႉၵူၼ်းမေႃလႅၼ် မေႃပႅတ်ႉ မေႃလိင်ႇၵိၼ်ၸိူင်ႉၼႆ ၵမ်ႈပႃႈၼမ်လႄႈ ၼႂ်းၸုမ်းသူၼၼ်ႉ ဢမ်ႇၸၢင်ႈၶိုၼ်ႈယႂ်ႇႁိူဝ်ႈႁိူင်း၊ ဢမ်ႇၸၢင်ႈႁဵတ်းၵၢၼ်တႃႇၸိူဝ်ႉၸၢတ်ႈဝၢၼ်ႈမိူင်း၊ ဢမ်ႇၸၢင်ႈႁႄႉၵင်ႈပၼ် ပေႃႈမႄႈပီႈၼွင်ႉၵူၼ်းမိူင်းၼႆ။ ၼႂ်းဝၼ်းမိူဝ်ႈၼႆႉ ၽူႈယႂ်ႇၵူၼ်းလူင်သူ ဢမ်ႇႁူႉဢမ်ႇႁၼ်တႄႉ ယုမ်ႇၸႂ်ယူႇဢႃႈ။ တႃၶဝ်ၵေႃႈဢမ်ႇလႆႈဝွတ်ႇယူႇ၊ ႁူၶဝ်ၵေႃႈဢမ်ႇလႆႈၼူၵ်ႇယူႇ။ ၵူၺ်းၵႃႈ ၶဝ်ဢမ်ႇၶႂ်ႈလႆႈလွင်ႈၽွမ်ႉႁူမ်ႈ၊ ၶဝ်ၶႂ်ႈႁႂ်ႈမၼ်းပဵၼ်ၸိူင်ႉၼင်ႇ ဢၼ်ၽူႈၶၢၼ်ပၢၵ်ႇၶဝ်လၢတ်ႈၼၼ်ႉၼႃႇ။ ၼႂ်းၸုမ်းၶူဝ်းၶဵဝ်ၼႆႉ ငိူဝ်ႈမိူၼ်ၵၼ်ၵူႈၵေႃႉ ဢၼ်မၼ်းလၢတ်ႈယူႇၼၼ်ႉၼႃႇ။ ၽိူဝ်ႇမၼ်းလၢတ်ႈယဝ်ႉ ဝၼ်းသွင်ဝၼ်း မၼ်းၶိုၼ်းၵႂႃႇယွၼ်းၼွမ်းဢေႃႈ။ ၸၢႆးလူင် ဝၢၼ်ႈၼွင်သီႇပေႃႉ ပၼ်မၼ်းၵိၼ်ယႃႈ ပၼ်မၼ်းၵိၼ်ယႃႈ ပၼ်မၼ်းၸၢမ်းတူၺ်းယႃႈတႃ ဢၼ်တႃႇတေသူင်ႇဢွၵ်ႇၵႂႃႇၼွၵ်ႈမိူင်း ဢၼ်ဝႃႈၼၼ်ႉၼႆႉ မၼ်းၵိၼ်ပူၼ်ႉတီႈပူၼ်ႉလႅၼ်ဢလႃးလႄႈ မၼ်းလႆႈလၢတ်ႈၵႂႃႇၵူၺ်းၼႆ။ ဢၵျွင်းဝႃႈ ၼႂ်းၸုမ်းၶူဝ်းၶဵဝ်ၼႆႉ ပေႃးဝႃႈပဵၼ်ၵူၼ်းဢၼ်မေႃသႄႉမေႃၼႄးမေႃၵၢဝ်ႇ ႁႃတၢင်းၽိတ်းၵူၼ်းမိူင်း ႁႃ ပၢၼ်ၽိတ်းၼႂ်းၸုမ်း RCSS ၼႆႉ ၶဝ်ၵျိူၵ်ႈၼႃႇ ၶဝ်ႁၵ်ႉၼႃႇ ၼႃႇ။ ဢမ်ႇမီးၸၼ်ႉ ဢမ်ႇမီးဢႃႇယႃႇ ၶဝ်ၼႅတ်ႈတၢင်ပၼ်၊ ဢမ်ႇမီးတၢင်းႁူႉ ၶဝ်ၼႅတ်ႈၵႂႃႇၸွမ်းပၼ်ႇၸွမ်းပဵၼ်။ ၼင်ႇႁိုဝ်တႆးတေႃႇတႆး တေပဵၼ်ၶဵၼ်ၵၼ်ၼႆၼႆႉ ၼႂ်းၵူၼ်းလူင်ၸုမ်း ၵူၼ်းလူင် SSPP မိူၼ်ၸိူင်ႉၼင်ႇ ဢၢႆႈသူႉလူမ်းလူင်ႁိုဝ် ဢၢႆႈၽူင်းႁၢၼ်သရေႃးမေႃႇတေႃႇႁိုဝ် ဢၼ်ၸိူဝ်းၼႆႉၶႃႈၼႃႇ မိူၼ်ၸိူင်ႉၼင်ႇ ဢၢႆႈၶုၼ်သႅင် ဢၢႆႈသႅင်ဝႃႉ ဢၢႆႈမွင်ၼူၵ်ႉတူႈ ဢၢႆႈမွင်ၼူၵ်ႉတူႈ ဢၢႆႈဝႃႉႁူဝ်မႆႉ ၶဝ်ၸိူဝ်းၼႆႉ ၶိင်းသႅင် ဢၢႆႈသႅင်ဝႃႉ ၶဝ်ၸိူဝ်းၼႆႉ ၼႃႇ မိူၼ်ၸိူင်ႉၼင်ႇ ဢၢႆႈထႅၼ်ႈၼႆႉၵေႃႈ ထႅင်ႈၵေႃႉၼိုင်ႈ ၼႃႇ မိူၼ်ၸိူင်ႉၼင်ႇ ဢၢႆႈၸဝ်ႈပၢင်ႇၾႃႉ ဢၼ်ဝႃႈၼႆႉ ပဵၼ်ငဝ်ႈသိုၵ်းသေတႃႉ ၵူၺ်းၵႃႈ ဢမ်ႇမီးဢႃႇၼႃႇသင် ဢမ်ႇမီးဢႃႇၼႃႇသင် တႃႇတေၸတ်းၵၢၼ်ၼႂ်းလုၵ်ႈၼွင်ႉတပႄး။ မိူၼ်ၸိူင်ႉၼင်ႇ ၸဝ်ႈၽူင်းၼုမ်ႇ ပဵၼ်လုၵ်ႈၸၢႆးၸဝ်ႈပၢင်ႇၾႃႉ ၵေႃႈဢမ်ႇႁတ်းတၵ်ႉသဵင် ၼႂ်းဝၼ်းမိူဝ်ႈၼႆႉ ၵဝ်ၵႃႈၵေႃႈ ၵႆႉဢၢမ်းမႆႈၵျၢင်ႉၵေႃႈၼႃႇ လွင်ႈၸိူဝ်းၼႆႉ ပဵၼ်လုၵ်ႈၸၢႆးၸဝ်ႈ ပဵၼ်လုၵ်ႈၸၢႆးၶုၼ် ပဵၼ်လုၵ်ႈၸၢႆးၸဝ်ႈသိုၵ်းလူင်ၼိုင်ႈၵေႃႉ ဢၼ်ဝႃႈၼၼ်ႉ လုၵ်ႈၼွင်ႉတပႄး ၽၢႆႇတႂ်ႈ ႁဵတ်းၸိူင်ႉၼၼ်ၸိူင်ႉၼႆ တေဢမ်ႇႁူႉၼၼ်ႉ ၸႂ်ႈၶႃႈယူဝ်ႉ ၸဝ်ႈႁဝ်းဝႃႈ ႁႃႉ ဢမ်ႇၸႂ်ႈၶႃႈယူဝ်ႉ။ မိူၼ်ၸိူင်ႉၼင်ႇ ဢၢႆႈလွႆၶေႃၼႆႉ မိူဝ်ႈမၼ်းယူႇမိူင်းထႆးၼႆႉ ၸဝ်ႈၵေႃႈ တေဢမ်ႇလႆႈထွမ်ႇၶႃႈတေႃႈ ဝႃႈလႃႈ ႁူၸဝ်ႈၼူၵ်ႇၶႃႈတေႃႈ ဢမ်ႇဝႃႈလႃႈၵေႃႈ ၸဝ်ႈမီးလွင်ႈ သၢႆတႃဢမ်ႇပေႃးတဵမ်ထူၼ်ႈၶႃႈတေႃႈ ၼေႃႈ။ ပေႃးၵဝ်ၶႃႈလၢတ်ႈၸိူင်ႉၼႆ သမ်ႉတေၽိတ်းၸႂ်။ ဢၼ်ၵူၼ်းလၢတ်ႈၶၢဝ်ႇၼႆႉ သမ်ႉဝႃႈပဵၼ်ၵူၼ်းယႃႉၼႂ်းၵႄႈၵၢင်တပ်ႉသိုၵ်း ပဵၼ်ၵူၼ်းႁဵတ်းႁႂ်ႈတပ်ႉသိုၵ်းႁဝ်းၶႃႈ ဢမ်ႇၽွမ်ႉႁူမ်ႈၵၼ်လႆႈ။ ၵႂၢမ်းငိူဝ်ႈၼႆႉ မၼ်းလုၵ်ႉတီႈလႂ်မႃး ပၢႆးဝူၼ်ႉၶွင်ၽႂ်ၼၼ်ႉဝႃႈ ၶႃႈၶႂ်ႈႁူႉၵႄႈ ငဝ်ႈၶၢမ်ႇပိုၼ်ႉမၼ်းၶႃႈ။ မိူဝ်ႈဢွၼ်ၵွၼ်ႇပူၼ်ႉပလၢင်ႇမႃးၼႆႉ ၶၢဝ်းတၢင်း 60 ပီၼႆႉ ၵူၼ်းဢွၵ်ႇၶၢဝ်ႇၼႆႉ ပႆႇမီး၊ ၵူၼ်းဢွၵ်ႇၶၢဝ်ႇၼႆႉ ပႆႇႁတ်း၊ ၵူၼ်းဢွၵ်ႇၶၢဝ်ႇၽၢႆႇတႂ်ႈၼႆႉ ဢမ်ႇႁူႉၸၵ်း။ ယၢမ်ႈလႆႈၸၵ်း ပေႃးပဵၼ်ႁဝ်းၶႃႈၵေႃႈ မိူၼ်တင်းလႆႈထွမ်ႇၼႂ်းထၢတ်ႈလူမ်းၼၼ်ႉၼႃႇၼေႃႈ၊ ၼႂ်းဢွမ်လူမ်း ၼႂ်းထၢတ်ႈလူမ်းၼၼ်ႉၶႃႈ ဝႃႈၶၢဝ်ႇၼေႃႇဝူၺ်းဝႃႈ ၶၢဝ်ႇၸရေးဢေႃးတေႃႇၵဵင်းမႆႇဝႃႈ ၶၢဝ်ႇၵဵင်းႁၢႆးဝႃႈ ၸႃႉၵႂႃႇၸိူဝ်းၼႆႉၵေႃႈ ဢမ်ႇၸႂ်ႈၶႃႈ။ ၵမ်းၼႆႉႁဝ်းၶႃႈ မၼ်းပဵၼ်ၵၢပ်ႈ သူဝ်ႇသျႄႇမီႇတီႇယႃႇ မၼ်းပဵၼ်ၵၢပ်ႈဢၼ်ပိူၼ်ႈလႅတ်းသႅဝ်း။ ၵူၺ်းၵႃႈ ၼႂ်းၸုမ်းၶူဝ်းၶဵဝ် SSPP သမ်ႉထၢင်ႇဝႃႈ ပိူၼ်ႈတေငိူဝ်ႈမိူၼ်မိူဝ်ႈၵွၼ်ႇပူၼ်ႉၶိုၼ်းပလၢင်ႇမႃးၼၼ်ႉယူႇတိၵ်းတိၵ်းလႄႈ ထၢင်ႇႁၢင်ႈႁဵတ်း ထၢင်ႇႁၢင်ႈသၢင်ႈ လွင်ႈပၼ်ႁႃတဵၵ်းတဵင် ၶီႇၼဵၵ်း ဝိပ်ႇငႅၼ်းၵူၼ်းမိူင်းယူႇၼၼ်ႉၼႆႉ မၼ်းဢဝ်ဢၵျၢင်ႉတၢင်းယၢမ်ႈ တႄႇမိူဝ်ႈတီႈသႃႉ ၶၢဝ်းတၢင်း ဢၢႆႈထဝ်ႈထႅၼ်ႈ ဢၢႆႈႁူဝ်လွၵ်ႈၵွၵ်းပိူၵ်ႇၶဝ်ၸိူဝ်းၼႆႉၼႃႇ ဢွၵ်ႇၶွၵ်ႈမႃးၼႆလႄႈ မၼ်းၸင်ႇပဵၼ်မႃးၸိူင်ႉၼႆ။ ပေႃးႁဝ်းၶိုၼ်းမႃးထတ်းၵႂႃႇထတ်းမႃး ပေႃးၼႆၸိုင် ဢၼ်ႁဝ်းၶႃႈၵူၼ်းဢွၵ်ႇၶၢဝ်ႇၼႆႉ ဢမ်ႇၸႂ်ႈၵူၼ်းယႃႉၸိူဝ်ႉၶႃႈ၊ ဢမ်ႇၸႂ်ႈၵူၼ်းယႃႉၶိူဝ်းၶႃႈ၊ ဢမ်ႇၸႂ်ႈၵူၼ်းၶီႇၼဵၵ်းတဵၵ်းတဵင် ပေႉၵိၼ်လူလၢႆပိူၼ်ႈၶႃႈ ၼႃႇ၊ ဢမ်ႇၸႂ်ႈၶႃႈ။ ၵွပ်ႈၼၼ်လႄႈ ဢၼ်တီႈၶဝ်ၼႄဝႃႈ ၵူၼ်းဢွၵ်ႇၶၢဝ်ႇၸိူဝ်းၼႆႉ ပဵၼ်ၵူၼ်းယႃႉၼႂ်းၵႄႈၵၢင်တပ်ႉသိုၵ်း ဢမ်ႇၸၢင်ႈၽွမ်ႉႁူမ်ႈၵၼ်လႆႈ။ တၢင်းဝူၼ်ႉဢၼ်ၼႆႉ မႂ်းမႃးၵႃႈလႂ်ဝႃႈ၊ မႂ်းၵႂႃႇယုၵ်ႉဢဝ်တီႈသူၼ်ႈတိၼ်ပိူၼ်ႈၼၼ်ႉမႃး သႂ်ႇဝႆႉၼိူဝ်ႁူဝ်မႂ်းႁႃႉ။ ပေႃးၵဝ်ၶႃႈလၢတ်ႈၼႄၸိူင်ႉၼႆ သမ်ႉတေၽိတ်းၸႂ်ထႅင်ႈဢႃႈၼေႃႈ။ ၽူႈယႂ်ႇၵူၼ်းလူင်ၼိုင်ႈၵေႃႉၼႆႉ ဢၼ်တႃႇတေၶတ်းႁႅင်းတပ်ႉသိုၵ်းဢၼ်ဝႃႈၼႆႉ ပေႃးၶႂ်ႈလႆႈလွင်ႈၽွမ်ႉႁူမ်ႈ တူၺ်းလႄႈ ၵူၼ်းၼႂ်းတပ်ႉသိုၵ်း RCSS ပေႃးဢမ်ႇၸႂ်ႈလွင်ႈတႄႉၼႆ တွင်ႈၶဝ်တေလၢတ်ႈ ၸွင်ႇၶဝ်တေတၢင်ႇၶၢဝ်ႇ။ ၽၢႆႇတႆးလွတ်ႈလႅဝ်းၵေႃႈ ၸွင်ႇၶဝ်တေတၢင်ႇ ဢမ်ႇတၢင်ႇၶႃႈ။ ပေႃးဝႃႈ သိုၵ်း SSPP မိူၵ်ႈလိူင်ႈၼႃႇလႃႈ ပေႉၵိၼ်ၵူၼ်းမိူင်း ႁဵတ်းၸိူင်ႉၼႆတေႃႇၵူၼ်းမိူင်းၼႆ ၶဝ်ၸွင်ႇတၢင်ႇ။ ၵူၺ်းၵႃႈ ၼႂ်းၽၢႆႇၶၢဝ်ႇ SSPP SSPP Info ဝႃႈၼႆ သႂ်ႇႁၢႆႉပၢႆႉသီ ၼႄးၵၢဝ်ႇ RCSS ပဵၼ်ၽူႈၵေႃႇၵၢၼ်ႁၢႆႉ။ ၼႂ်းဝၼ်းမိူဝ်ႈၼႆႉ မႂ်းထိုင်တီႈလႂ် ဝၢၼ်ႈႁၢမ်းတီႈၼၼ်ႈၼႆႉ မႂ်းပဵၼ်ၸူၼ်ႁႃႉ။ ဢၼ်ၼႆႉတႄႉ လႆႈဝႃႈၸူၼ်ဢႃႈ၊ ၸူၼ်ဢဝ်ၽႅၼ်ႇလိၼ် ၸူၼ်ဢဝ်ႁိူၼ်းဢဝ်ယေး ၸူၼ်ဢဝ်ဢုၵ်ႉၸႃႇပႅတ်ႈၸေးပိူၼ်ႈ မိူဝ်းသတ်းသႂ်ႇသူ ဢၼ်ၼႆႉၼႃႇ။ ၵမ်းၼႆႉ ဢၼ်ပိူၼ်ႈယူႇဝႆႉ ၵူၼ်းထဝ်ႈၵူၼ်းၵႄႇၵေႃႈ ဢမ်ႇမီးလုၵ်ႈမီးလၢင်း ဢမ်ႇမီးလၢၼ်ယဝ်ႉ တၢင်းတုၵ်ႉၶယၢပ်ႇၽိုတ်ႇ သမ်ႉတဵၵ်းယွၼ်းၶဝ်ႈယွၼ်းငိုၼ်း ယွၼ်းၵူၼ်းယူႇတိၵ်းတိၵ်း။ ဢမ်ႇမီးလုၵ်ႈမီးလၢၼ်ၵေႃႈ တေလႆႈၵႂႃႇတႅၼ်း တေလႆႈၵႂႃႇႁုင်ၶဝ်ႈလဵင်ႉသူ။ တိၼ်မိုဝ်းသူၼၼ်ႉၵေႃႈ ႁႂ်ႈမၼ်းၺႃးမၢၵ်ႇ မၢၵ်ႇၶဝ်ႈပၢင်တိုၵ်းၵၼ်လႄႈၵေႃႈ ယႃႇႁႂ်ႈမၼ်းတၢႆၶႃႈ၊ ယႃႇႁႂ်ႈၶဝ်ႈၵွင်ႈၵေႃႈ ယႃႇႁႂ်ႈၶဝ်ႈၼႃႈၽၢၵ်ႇမၼ်း၊ ႁႂ်ႈၵႂႃႇၵႅတ်းၶႃၵႅတ်းမိုဝ်းမၼ်းပႅတ်ႈ၊ ႁႂ်ႈမၼ်းတုၵ်ႉပဵၼ်တုၵ်ႉၶိတႃႉ ၵႂႃႇတေႃႇသူဢသၢၵ်ႈမၼ်း၊ ႁႂ်ႈမၼ်းထရမၢၼ်း၊ ႁႂ်ႈမၼ်းမိူၼ်ၼၼ်ၸိူင်ႉၼင်ႇမၼ်းႁဵတ်းႁင်းပိူၼ်ႈၼၼ်ႉၶႃႈ။ ဢၢႆႈၵႅၵ်ႉဢၢႆႈပႅတ်ႈလၢႆၸိူဝ်းၼႆႉ ၵူၼ်းၵမ်သိၼ်ၵေႃႈ မၼ်းမၼ်ႈလႆႈၶႃႈ ႁဵတ်းလၢတ်ႈၸိူင်ႉၼႆ။ မိူၼ်ၸိူင်ႉၼင်ႇ ၽူႈၶၢၼ်ပၢၵ်ႇသူလၢတ်ႈၼၼ်ႉၼႃႇ မၼ်းၵေႃႈမႅၼ်ႈၵႂၢမ်းၶွင်မၼ်းယူႇၼႃႇ။ ၵွပ်ႈပိူဝ်ႈဝႃႈ မၼ်းၵေႃႈႁပ်ႉၶဝ်ႈသီႉသင်ႇမႃးၽၢႆႇၼိူဝ်လႄႈ မၼ်းၸင်ႇႁတ်းလၢတ်ႈ မၼ်းၸင်ႇလၢတ်ႈဢွၵ်ႇမႃး လွင်ႈဢၼ်ၸိုဝ်ႈၸႂ်ႈမၼ်ႈမႅၼ်ႈ လွင်ႈတၢင်းၵႅၵ်ႉဢၼ်ၶဝ်လႆႈႁဵတ်းတႄႉပဵၼ်တႄႉယူႇၼႂ်းမၼ်းမိူဝ်ႈၼႆႉၼၼ်ႉၶႃႈၼႃႇ။ ၸႂ်ႈႁိုဝ်ဢမ်ႇၸႂ်ႈၼႆ ၶိုၼ်းၵႂႃႇဝူၼ်ႉဝႆႉၶႃႈလႄႈ။ ပေႃးၵဝ်ၶႃႈလၢတ်ႈၼႆ မၼ်းထိုင်တီႈမၼ်းလီၶႃႈဢေႃႈ ၼႃႇ၊ မၼ်းထိုင်တီႈမၼ်းလီၶႃႈ။ ပေႃးဝႃႈၵၢၼ်ၸိူဝ်းၼႆႉ ပေႃးဝႃႈႁဵတ်းယဝ်ႉ ႁဝ်းဢမ်ႇမေႃ ၵေႃႈၵိုတ်းလိုဝ်ႈ၊ ပေႃးဝႃႈႁဝ်းၵိုတ်းလိုဝ်ႈယဝ်ႉ ႁဝ်းၶၢၼ်ႉႁဵတ်းၵၢၼ် ၵေႃႈၶၢမ်ႇဢိုတ်းလႄႈ။ ႁဝ်းပဵၼ်ၵူၼ်းၼိုင်ႈၵေႃႉၼႆႉ ႁဝ်းၶၢမ်ႇႁဵတ်းလဵင်ႉၼႃႈႁိူၼ်းတႃယေးၼႆႉ ၵူၼ်းမိူင်းၼႆႉ တွင်ႈတုၵ်ႉၶၼႆႉၼႃႇ မႂ်းၸၢမ်းၵႂႃႇႁဵတ်းတူၺ်းလႄႈ ၼႃႇ။ ၵူၼ်းမိူင်းၶၢဝ်းပိူၼ်ႈၽူႈၵူၼ်းသွမ်ႈ လႆႈၵူဝ်လွင်ႈတၢင်းၵႅၵ်ႉသူ၊ ၶၢဝ်းပိူၼ်ႈတေဢဝ် လႆႈၵူဝ်လွင်ႈတၢင်းၵႅၵ်ႉသူ။ ႁဵတ်းၵႂႃႇႁဵတ်းမႃး ၵမ်းၵႂႃႇလၵ်ႉထူဝ်ႇလိၼ်ပိူၼ်ႈ၊ ၵမ်းၵႂႃႇလၵ်ႉၶဝ်ႈၵၢပ်ႇပိူၼ်ႈ၊ ၵမ်းၵႂႃႇၸူၼ်ဢဝ်ၶူဝ်းၶွင်ငိုၼ်းၶမ်းပိူၼ်ႈ ၼႂ်းၼႃႈတီႈ SSPP ၵုမ်းၵမ်ၼၼ်ႉ ပဵၼ်ၸိူင်ႉႁိုဝ်ၶႃႈ။ ၸႂ်ႈႁိုဝ်ဢမ်ႇၸႂ်ႈၼႆ ၶိုၼ်းၵႂႃႇဝူၼ်ႉတူၺ်းလီလီၶႃႈလႄႈၼႆႉ ၼႃႇ။ ပေႃးၵဝ်ၶႃႈလၢတ်ႈၼႆ ၸႂ်ႈႁိုဝ်ဢမ်ႇၸႂ်ႈၼႆ ၵဝ်ၶႃႈဢမ်ႇႁူႉ။ ၵူၺ်းၵႃႈ ၵူၼ်းထွမ်ႇမၼ်းဝႃႈ ထုၵ်ႇမႅၼ်ႈၼၼ်ႉၵေႃႈ ၵဝ်ၶႃႈၵိၼ်ၼႃႈၽၢၼ်ႇၸႂ်ယဝ်ႉၶႃႈ။ ပဵၼ်ၸိူင်ႉႁိုဝ် ပေႃးပိူၼ်ႈလၢတ်ႈၵႂႃႇလၢတ်ႈမႃး ၵမ်းၼႆႉ ၵူၼ်းမိူင်းထွမ်ႇၵႂႃႇထွမ်ႇမႃးယဝ်ႉ ၸိုဝ်ႈႁႃႉ ၸႂ်ႈႁႃႉ ဢမ်ႇၸႂ်ႈႁႃႉၼႆ ၵူၼ်းမိူင်းၵေႃႈပဵၼ် ၵူၼ်းတတ်းသိၼ်မၼ်းၵူၺ်း။ ပေႃးၵဝ်ၶႃႈလၢတ်ႈၶၢဝ်ႇၵႂႃႇၼႆၼႆ ဢၼ်ၵႅၵ်ႉၵႅၵ်ႉၼၼ်ႉတႄႉ ဢၼ်ၸၼ်ႉတႅမ်ႇမၼ်းတႄႉ တေမီးယူႇသွင်သၢမ်ၵေႃႉၶႃႈၼႃႇ။ ၵူၼ်းၼပ်ႉႁူဝ်မိုၼ်ႇၼႆႉ ၵူၼ်းၼပ်ႉႁူဝ်ႁဵင်ၼႆႉ တေမီးယူႇၵူၼ်းၸၼ်ႉတႅမ်ႇသွင်သၢမ်တူဝ်ၵူၺ်း။ ပေႃးတူၺ်းၼႃႈတႄႉ တေပဵၼ်ၵူၼ်းယူႇၶႃႈ။ ၵူၺ်းၵႃႈ ပေႃးတင်ႈလၢတ်ႈၼႆသမ်ႉ တႅမ်ႇသေတူဝ်သေတိၼ် ဢၼ်ပႂ်ႉယွၼ်းၵိၼ်ၶဝ်ႈၶမ်ႈႁူဝ်ၼႃႈယွၼ်းၵၼ်ၼႆႉ ၼႃႇ မၼ်းပဵၼ်ၸိူင်ႉၼႆၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၶႃႈလၢတ်ႈဢွၵ်ႇၸိူဝ်းၼႆႉၼႆႉ လွင်ႈတႄႉႁႃႉ ဢမ်ႇၸႂ်ႈလွင်ႈတႄႉၼႆ ပီႈၼွင်ႉၶိုၼ်းဝူၼ်ႉတူၺ်းလီလီၶႃႈ။ ၸဵၼ်ႇၸႃႇတူၺ်းၵႂၢင်ႈၵႂၢင်ႈ တူၺ်းၵႂႃႇၵႆၵႆ။ ၽႂ်သေဢမ်ႇဝႃႈ ႁဵတ်းၸွမ်းၼင်ႇဢၼ်ပိူင်ပဵၼ်တႄႉမီးတႄႉ လၢတ်ႈၸွမ်းၼင်ႇဢၼ်ပဵၼ်လႆႈႁဵတ်းလႆႈၼၼ်ႉၼႆႉ မၼ်းတေထုၵ်ႇမႅၼ်ႈ ၵူႈၽၢႆႇၵူႈတၢင်းၶႃႈ။ ၼႂ်းဝၼ်းမိူဝ်ႈၼႆႉ ဢၼ်ပဵၼ်ၽၢႆႇၶူဝ်းၶဵဝ်ၼၼ်ႉ တမ်းဝၢင်းဝႆႉၸိူင်ႉႁိုဝ် ၵႂႃႇမီးၸိူင်ႉႁိုဝ် ၶဝ်ဢမ်ႇႁူႉတီႈပွင်ႇမၼ်း။ ၵူၺ်းၵႃႈ ပေႃးလႆႈဝႃႈ ၵဝ်တေၽဝ်ဝႆႉႁိူၼ်းမႂ်း ၵဝ်တေမတ်ႉပေႃႈမႄႈပီႈၼွင်ႉၸိူဝ်ႉၶိူဝ်းမႂ်း မၼ်းဢၵျၢင်ႉတၢင်းယၢမ်ႈၵႅၵ်ႉၵႅၵ်ႉ ဢၼ်ၼႆႉ မၼ်းလုၵ်ႉတီႈၼႂ်းႁူဝ်ၶဝ်မႃးဢဝ်ၵူၺ်းဢႃႈ။ မၼ်းပဵၼ်သလႃႇ မၼ်းၽင်ဝႆႉၼႂ်းႁူဝ်မၼ်းဢဝ်ႁႃႉ။ တဵမ်မိူဝ်ႈၶဝ်တေၸႃႉဢွၵ်ႇ ဢၢႆႈထႅၼ်ႈ ဢွၵ်ႇၶွၵ်ႈမႃးၼၼ်ႉ ယႃႇပေႁွင်ႉသိူဝ်ဢႃႈ။ သိူဝ်ၼႆႉ မၼ်းၶူပ်းၶိုၼ်း လုၵ်ႈမၼ်းၶိုၼ်း ၼႃႈ ဢၢႆႈထႅၼ်ႈၼၼ်ႉၶႃႈၼႃႈ။ တေမၼ်းဢွၵ်ႇၶွၵ်ႈမႃးၵေႃႈ တပ်ႉသိုၵ်း RCSS လႄႈ SSPP ၼႆႉ တိုၼ်းတႅၵ်ႇၵၼ်ၵမ်းသိုဝ်ႈၼႃႈ။ လႆႈႁၼ်တႅၵ်ႇတႅၵ်ႇလႅင်းလႅင်းၶႃႈလူးၼႆႉ။ ၵွပ်ႈၼၼ်လႄႈ ၸဝ်ႈပၢင်ႇၾႃႉ မီးဢႃႇၼႃႇသင်လႃႇ။ ဢၼ်သူဝႃႈ ဢူႈထဝ်ႈပၢင်ႇၾႃႉ ဢူႈထဝ်ႈပၢင်ႇၾႃႉ ၼႂ်းဝၼ်းမိူဝ်ႈၼႆႉ မၼ်းႁဵတ်းသင်လႆႈလႃႇ၊ မၼ်းႁဵတ်းသင်ၵၢၼ်တႆးလႃႇ။ ၼွၼ်းၵိၼ်ပေႃးမူတ်းယဝ်ႉယူဝ်ႉ။ သူတေဝႃႈ ဢူႈထဝ်ႈ ဢူႈထဝ်ႈ တိၵ်းတိၵ်းၼႆႉ ၵဝ်ၶႃႈၵေႃႈ ၶႂ်ႈႁူႉၶႃႈ။ ဢၼ်ၵဝ်ၶႃႈႁူႉတႄႉ ၼွၼ်းၵိၼ်မူတ်းယဝ်ႉဝႃႈ ဢူႈထဝ်ႈပၢင်ႇၾႃႉၶွင်သူၼၼ်ႉ။ ဢၼ်ဢဝ်ပုင်ႇၽၢင်ႁၢင်ႈမၼ်းဢွၵ်ႇမႃး ၼႃႈဢိုဝ်ႈႁိုဝ်ႉဢႃႇႁႃႉၼၼ်ႉ မၼ်းတူၺ်းလီလီလူး ၼႃႈ။ သူတူၺ်းလီလီ တူၺ်းႁႂ်ႈတဵမ်တႃၵွၼ်ႇ။ တွင်းမၼ်းၸႂ်ႈဢူႈထဝ်ႈတႄႉသူၼႄႇ။ ၼႂ်းဝၼ်းမိူဝ်ႈၼႆႉ ပိူၼ်ႈတဵၵ်းတဵင်တႆးတၢၼ်ႇႁိုဝ် ပိူၼ်ႈမိပ်ႇငႅၼ်းတႆးတၢၼ်ႇႁိုဝ်ၼႆႉ သူၵေႃႈႁူႉ သူၵေႃႈႁၼ်ယူႇ။ ဢၼ်ၼႆႉတႄႉ ပွင်ႇဝႃႈ ၼႂ်းၵၢၼ်လုၵ်ႉၽိုၼ်ႉတႆးၼၼ်ႉ မၼ်းထိုင်တီႈလႂ်ၼႆႉ ၵွပ်ႈပိူဝ်ႈဝႃႈ ၶူဝ်းၶဵဝ်ဝၢၼ်ႈႁႆး ဢၼ်ဝႃႈၼႆႉ ပဵၼ်ၵူၼ်းယႃႉလႄႈ ပဵၼ်ၵူၼ်းဢဝ်ၼမ်ႉငိူဝ်ႈဢွၵ်ႇမႃးၼႄၵူၼ်းတင်းၼမ်၊ ဢဝ်ၼမ်ႉငိူဝ်ႈႁႂ်ႈၵူၼ်းၸၢဝ်းၶိူဝ်းဢွၼ်ႇပိူၼ်ႈ ၶီႇၼဵၵ်းတဵၵ်းတဵင် ပေႉၵိၼ်ငိူဝ်ႈ ၸွင်ႇႁူႉၶႃႈၼႃႈ။ ၵမ်းၵေႃႈ ၶႃႈတေမႃးၽတ်းၶေႃႈၼႄ ဢၼ်တီႈၸုမ်းၵျႃႇၽႅၼ်ႉ ႁွတ်ႈထိုင်ဝႆႉတီႈ ၸႄႈဝဵင်းတၢင်ႉယၢၼ်းထႅင်ႈ။ ဢၼ်ဝႃႈၼၼ်ႉၶႃႈၼေႃႈ။ ႁဝ်းတေဢဝ်ဢၼ်ၼၼ်ႉမႃး ၽတ်းႁေႃးၼႄပီႈၼွင်ႉၶဝ်ၵႂႃႇၵွၼ်ႇၶႃႈၼေႃႈ။ ဢၼ်ၼႆႉၵေႃႈ ဢၢင်ႈဢိင်မႃးတီႈ ငဝ်းႁၢင်ႈသဵင်တႆး တႅမ်ႈတၢင်ႇဝႆႉၼၼ်ႉၶႃႈၼႃႇၼေႃႈ။ ၽူႈၼမ်းသိုၵ်းၸၢဝ်းၶိူဝ်းၸဵတ်းၸုမ်း ဢုပ်ႇၵုမ်လွင်ႈၵပ်းၵိၼ်းၵၢၼ်မိူင်း ဝၼ်းထီႉ 14 ၼူၼ်ႉၶႃႈၼေႃႈ။ မိူဝ်ႈၼႂ်းဝၼ်းထီႉ 14 1 လိူၼ် ပီ 2025၊ မိူဝ်ႈၼႂ်းဝၼ်းထီႉ 14 1 လိူၼ် ပီ 2025 ၼၼ်ႉ ၽူႈၼမ်းတပ်ႉသိုၵ်းၸၢဝ်းၶိူဝ်းၸဵတ်းၸုမ်း EAO ဢၼ်ၵိုတ်းတိုၵ်းသေ လူင်းလၢႆးမိုဝ်း NCA ဝႆႉၼၼ်ႉ ဢွၼ်ၵၼ်ႁဵတ်းပၢင်ၵုမ်ၵၼ် ၼိူဝ်ဢွၼ်ႊလၢႆႊ ၼႆယဝ်ႉ။ ၼႂ်းသိုဝ်ႇတူင်ႇဝူင်းၵူၼ်း ၸဵတ်း EAO တႅမ်ႈမွၵ်ႇဝႆႉဝႃႈ ပၢင်ၵုမ်မိူဝ်ႈၼႆႉ ၸွမ်သိုၵ်းလူင်ယွတ်ႈသိုၵ်း ႁူဝ်ၼႃႈၸုမ်း EAO ႁဵတ်းၽူႈၼင်ႈၸိုင်ႈ။ ၼိုင်ႈ ၼၢႆးဢွင်ႇမိၼ်း ၵႅမ်ႁူဝ်ၼႃႈ သမ်ႉႁဵတ်းၽူႈၼင်ႈၸိုင်ႈ။ မၢႆသွင် မီးၽူႈၶဝ်ႈၸုမ်းဢွၼ်ႁူဝ် သိုၵ်းၸၢဝ်းၶိူဝ်း ၽူႈၶဝ်ႈၸုမ်း ၽူႈၼမ်းၼႂ်း လႄႈ ၽူႈၵပ်းသၢၼ် ၵေႃႇမတီႇပွင်ၵၢၼ်ၶဝ် ဢွၼ်ၵၼ်ၶဝ်ႈႁူမ်ႈ ပၢင်ၵုမ် ႁူမ်ႈတင်းသဵင်ႈ 22 ၵေႃႉ။ တီႈပၢင်ၵုမ်ၼၼ်ႉ လႆႈဢုပ်ႇၵုမ်ထတ်းသၢင်ၼိူဝ် သၢႆငၢႆငဝ်းလၢႆး ၵၢၼ်မိူင်းၵၢၼ်သိုၵ်း ၵၢၼ်မၢၵ်ႈမီး လႄႈ ပၼ်ႁႃပျႃႉသၼႃႇ လွင်ႈယၢပ်ႇၽိုတ်ႇ ၵူႈသမ်ႇသႅၼ်းပိူင် ၵူၼ်းမိူင်းလႆႈထူပ်း ယူႇယၢမ်းလဵဝ် ၼင်ႇႁိုဝ်တေပူၼ်ႉလွတ်ႈလႆႈ လွင်ႈၵပ်းၵိၼ်း ၼႂ်းၵၢၼ်မိူင်း ဢၼ်ပဵၼ်ယူႇယၢမ်းလဵဝ်ၼႆႉသေ ႁႂ်ႈလႆႈႁၢင်ႈႁႅၼ်း တူဝ်ႈတၼ်းတႃႇတေၶိုင် တႃႇတေၶိုင်သၢင်ႈႁၢင်ႈပွင် ၸွမ်းငဝ်းလၢႆးပၢႆးမိူင်း ဢၼ်တေသၢင်ႈပဵၼ်မႃး ၼႂ်းပီ 2025 တႃႇတေမီးမႃး ပၢင်ၵုမ်ဢုပ်ႇဢူဝ်းၵၢၼ်မိူင်း ဢၼ်ၵူႈၽၢႆႇၵူႈပႃႈ ၽူႈၵဵဝ်ႇၶွင်ႈၶဝ် ၶဝ်ႈႁူမ်ႈၸွမ်း တႃႇတေၶိုင်သၢင်ႈႁၢင်ႈပွင် ၶၵ်ႉၵၢၼ်လွင်ႈငမ်းယဵၼ် ၼႆယူႇယဝ်ႉ။ လိူဝ်ၼၼ်ႉၵေႃႈ ဢုပ်ႇၵုမ်ပႃးထႅင်ႈဝႃႈ ၼႂ်းဝူင်ႈၵၢင် ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၼင်ႇၵၼ် ႁႂ်ႈလႆႈမီးလွင်ႈ ၵွင်ႉသၢၼ်မိုဝ်းသေ ႁူမ်ႈၵၼ်ႁဵတ်းၵၢၼ်ၸွမ်းၵၼ်ၵႂႃႇ တႃႇတေသိုပ်ႇသၢၼ်ၶတ်းၶိုင်ပွင် တႃႇတေသိုပ်ႇၶတ်းၸႂ်ၶိုင်ပွင်ၵၢၼ် တိူဝ်းၶႂၢၵ်ႈၼႃႈၵၢၼ် ၶွပ်ႈဝူင်းၵၢၼ်ပၢႆးမိူင်း ၼႂ်းၸိုင်ႈမိူင်းၵႂႃႇ ၼႆယူႇယဝ်ႉ။ ၼႂ်းတပ်ႉၸုမ်းၸၢဝ်းၶိူဝ်းၸဵတ်းၸုမ်း ဢၼ်လူင်းလၢႆးမိုဝ်း လိၵ်ႈႁူမ်ႈမၢႆ NCA ၵိုတ်းတိုၵ်းတူဝ်ႈမိူင်းပတ်းပိုၼ်ႉၼၼ်ႉ မီးတပ်ႉသိုၵ်းၸိုင်ႈတႆး RCSS/SSA၊ RCSS/SSA၊ တပ်ႉသိုၵ်းပဢူဝ်း PNLO၊ တပ်ႉသိုၵ်းမွၼ်း MNFP၊ တပ်ႉသိုၵ်းရၶႅင်ႇ ALP၊ တပ်ႉသိုၵ်းယၢင်းၽိူၵ်ႇ KNU၊ KNLA PC၊ တပ်ႉသိုၵ်းယၢင်းၽိူၵ်ႇ DKBA၊ တပ်ႉသိုၵ်းလႃးႁူႇ LDU၊ တပ်ႉသိုၵ်းလုၵ်ႈႁဵၼ်း ABSDF ၶဝ်ပႃးဝႆႉယူႇယဝ်ႉ။ ဢၼ်ၼႆႉၵေႃႈ ဢၢင်ႈဢိင်မႃးတီႈ ငဝ်းႁၢင်ႈသဵင်တႆး တႅမ်ႈတၢင်ႇဝႆႉၶႃႈၼႃႈ။ ဢၼ်ၼႆႉၵေႃႈ ပဵၼ်ၸိူင်ႉႁိုဝ်ၶႃႈ၊ ၼႂ်းၸဵတ်းၸုမ်း ဢၼ်တိုၵ်းမၢၼ်ႈၵေႃႈမီး ဢၼ်ဢမ်ႇတိုၵ်းမၢၼ်ႈၵေႃႈ ပဵၼ်ၸုမ်းၸဝ်ႈယွတ်ႈသိုၵ်းၼႆႉ ၵမ်းသိုဝ်ႈယဝ်ႉၶႃႈ။ ၵူၺ်းၵႃႈဝႃႈ ၸဝ်ႈယွတ်ႈသိုၵ်းဢမ်ႇတိုၵ်းမၢၼ်ႈၼႆႉ သမ်ႉမီးၽွၼ်းလီသင်တႃႇၵူၼ်းမိူင်းလႃႇၼႆ တၢင်းတုၵ်ႉၶ ၼႂ်းၼႃႈတီႈမၼ်းၸဝ်ႈ ဢုပ်ႉပိူင်ႇၵုမ်းၵမ်ဝႆႉၼၼ်ႉ ၵူၼ်းမိူင်းဢမ်ႇလႆႈယၢပ်ႇၽိုတ်ႇ ၵူၼ်းမိူင်းဢမ်ႇလႆႈပၢႆႈ ၵူၼ်းမိူင်းဢမ်ႇလႆႈ တုၵ်ႉၶ ယွၼ်ႉပၢင်တိုၵ်းသိုၵ်းသိူဝ်လႄႈ ၸင်ႇလႆႈဝႃႈ မၼ်းပဵၼ်ၼႃႈတီႈဢၼ်ၵတ်းယဵၼ်တီႈၼိုင်ႈ ၼႂ်းမိူင်းႁူမ်ႈတုမ်။ ၼႂ်းမိူင်းႁူမ်ႈတုမ်မၢၼ်ႈ ဢၼ်ဝႃႈၼႆႉ ႁဝ်းတေဢမ်ႇဢုပ်ႇမၢၼ်ႈဢိူဝ်ႈၼႆ မၼ်းၵေႃႈဢမ်ႇပဵၼ်လႆႈ။ ၵူၺ်းၵႃႈ ဢုပ်ႇသေတႃႉ ၵူၺ်းၵႃႈဝႃႈ သင်ဝႃႈမၢၼ်ႈတိုၵ်းၼႆၵေႃႈ ၸဝ်ႈယွတ်ႈသိုၵ်း ၽွမ်ႉတႃႇတေတူပ်ႇၶိုၼ်းၵမ်းသိုဝ်ႈ။ မိူၼ်ၸိူင်ႉၼင်ႇ တေႁူမ်ႈမိုဝ်းၵၼ် ၸွမ်းၸုမ်းၸၢဝ်းၶိူဝ်း ႁႂ်ႈႁဵတ်းသၢင်ႈၵႂႃႇၼႆ ၼႂ်းဝၼ်းမိူဝ်ႈၼႆႉ ၸုမ်းၸၢဝ်းၶိူဝ်းသမ်ႉ ႁဵတ်းသင်လႃႇ။ ၸုမ်းသိုၵ်းဝႃႉ ၸုမ်းသိုၵ်းဝႃႉ UWSA သမ်ႉႁဵတ်းသင်၊ ၸုမ်း SSPP သမ်ႉႁဵတ်းသင်၊ ၸုမ်း TNLA ႁဵတ်းသင်၊ ၸုမ်း MNDAA သမ်ႉႁဵတ်းသင်၊ ၸိူဝ်းၼႆႉၶႃႈၼႃႇ။ ၸုမ်းၶၢင် KIA သမ်ႉႁဵတ်းသင်၊ ၸုမ်းယၶႅင်ႇ AA ၶဝ်သမ်ႉႁဵတ်းသင်ၼႆ ၼႂ်းဝၼ်းမိူဝ်ႈၼႆႉ ဢၼ်ဢမ်ႇဢုပ်ႇၵၼ်လႆႈ ဢမ်ႇၽေႃႇၼမ်ႉၼႄတူဝ် လွင်ႈၵၢၼ်ဢုပ်ႇဢူဝ်းၵၼ်လႆႈ ၸႅတ်ႈၸႅတ်ႈၸၢင်ႇၸၢင်ႇၼၼ်ႉၼႆ ၼိုင်ႈ ၼႂ်းၸုမ်းၶူဝ်းၶဵဝ် SSPP ႁပ်ႉဢဝ်လွင်ႈမေႃပႅတ်ႉမေႃလႅၼ် မေႃႁႃၵိၼ်ၼိူဝ်လင်ၵူၼ်းမိူင်းၵမ်းသိုဝ်ႈ။ UWSA ဢဝ်တၢင်းငိူဝ်ႈၼၼ်ႉ ပူဝ်ႉသႂ်ႇႁူဝ် SSPP သေ ယွမ်းထၢင်ႇဝႃႈ တူဝ်ၸဝ်ႈၵဝ်ႇ လႅတ်းသႅဝ်းႁေ တႃႇတေတိုၵ်း RCSS ဝႆႉ ထၢင်ႇဝႃႈ ၵူၼ်းမိူင်းတေဢမ်ႇႁူႉ။ ဢၼ်ၼႆႉပဵၼ်လွင်ႈလူႉသုမ်း ၼႂ်းတပ်ႉၸုမ်းသွင်တပ်ႉၸုမ်း ဢၼ်ႁဵတ်းသၢင်ႈယူႇၼႂ်းဝၼ်းမိူဝ်ႈၼႆႉ။ ၵူၺ်းၵႃႈ RCSS ပရၵၢတ်ႇဢွၵ်ႇမႃး လၢတ်ႈတဵမ်ပၢၵ်ႇတဵမ်သူပ်းဝႃႈ ႁဝ်းတိုၼ်းဢမ်ႇႁပ်ႉႁွင်းလႆႈ ၸုမ်းၶႄႇမေႃလႅၼ်လႄႈ ၸုမ်းဢၼ်တီႈပဵၼ်ၵေႃႉ ၵူၼ်းၵႃႉၶၢႆၵူၼ်း လႄႈ ၸုမ်းဢၼ်ၵႃႉယႃႈမႃႉၸိူဝ်းၼႆႉ။ ၵွပ်ႈၼၼ်လႄႈ ၼႂ်းၶဝ်ၸိူဝ်းၼႆႉ ပဵၼ်ၼႃႇမႄႇ ၸိုဝ်ႈသဵင်လိုဝ်းလင်ၵႂႃႇ ၸွတ်ႇတူဝ်ႈလုမ်ႈၾႃႉယဝ်ႉ။ ၼႂ်းဝၼ်းမိူဝ်ႈၼႆႉ ဝႃႉဢၼ်ဝႃႈၼၼ်ႉ မၼ်းလုၵ်ႉတီႈလႂ်မႃး၊ မၼ်းၵေႃႈပဵၼ်ၵူၼ်းၵိုၵ်းပိုၼ်းၼႂ်းမိူင်းတႆးၵူၺ်း။ ႁဵတ်းသင်လႄႈ မၼ်းသမ်ႉဢမ်ႇဝၢႆႇပၢၵ်ႇၵွင်ႈၸူးမၢၼ်ႈ။ ၵွပ်ႈၼၼ်လႄႈ မၢၼ်ႈဢမ်ႇၵူဝ်လေႃႇဝႃႉ။ ၵွပ်ႈသင်လႄႈ မၢၼ်ႈဢမ်ႇၵူဝ်ဝႃႉလႃႇ။ ၵမ်းၼႆႉ မိူၼ်ၸိူင်ႉၼင်ႇ ၶႄႇၵေႃႈ ပိုင်ႈဢိင်ဝႃႉ ၼင်ႇႁိုဝ်တေၸွမ်းၵဝ်းၼႂ်းမိူင်းတႆးၼႆႉ ယႃႇႁႂ်ႈမၼ်းလီလႆႈ၊ ၼင်ႇႁိုဝ်မၼ်းတေဢမ်ႇယူႇ ဢမ်ႇၼိမ်ဢမ်ႇသဝ်းလႆႈ၊ ၵူၼ်းမိူင်းတႆးႁဝ်း တေဢမ်ႇၼမ်ၶိုၼ်ႈမႃးလႆႈၼႆ ဢၼ်ၼႆႉ ၶႄႇၵေႃႈ မီးၽႅၼ်ၵၢၼ်ၸိူင်ႉၼႆ။ ပီႈၼွင်ႉၶဝ် ထွမ်ႇတူၺ်းလီလီၶႃႈ။ ၽႅၼ်ၵၢၼ်ဢၼ်ၼႆႉ မၼ်းပဵၼ်ၽႅၼ်ၵၢၼ်ၶႄႇလႄႈဝႃႉ။ ၵမ်းၼႆႉ တႃႇတေဝႃႈ ဝႃႉတေတိုၵ်းဢဝ်မိူင်းတႆး ႁႂ်ႈမၼ်းၵွၼ်းၶေႃလႆႈဢိူဝ်ႈၼႆ မၼ်းဢမ်ႇပဵၼ်မႃးလႆႈ။ ၵွပ်ႈၼၼ်လႄႈ သင်ဝႃႈ ဝႃႉဢွင်ႇပေႉၵႂႃႇတႄႉတႄႉၼႆ ဝႃႉၵေႃႈတိုၼ်းဢဝ် ဝႃႉၼႆႉၵေႃႈ မၢၼ်ႈၼႆႉၵေႃႈ တိုၼ်းဢဝ်ဝႃႉၼႆႉ ဢၢပ်ႈပၼ်လုမ်းၵမ်ႇၽႃႇ မိူၼ်ၸိူင်ႉၼင်ႇ ၶုၼ်သႃၼၼ်ႉ ၵမ်းသိုဝ်ႈဝႆႉ။ ပီႈၼွင်ႉၶဝ် ဝူၼ်ႉတူၺ်းၶႃႈလႄႈ လွင်ႈၼႆႉ ပေႃးဝႃႈမၼ်းပဵၼ်တႄႉမီးတႄႉၼႆ ၶိုၼ်းၵႂႃႇၸဵၼ်းၸႃးတူၺ်းလီလီၶႃႈလႄႈ။ ၵွပ်ႈသင်လႃႇ ႁႅင်းၶုၼ်သႃမၼ်းၼမ်တၢၼ်ႇၼႆႉ မၼ်းပေႃးလႆႈၶျႃႉဝၢင်းၶိူင်ႈပၼ်မၢၼ်ႈ ၵွပ်ႈပိူဝ်ႈဝႃႈ မၼ်းဢမ်ႇၶႂ်ႈၵႂႃႇတၢႆၼွၵ်ႈမိူင်း၊ မၼ်းဢမ်ႇၶႂ်ႈၵႂႃႇပၼ်လုမ်းတြႃး လုမ်းၵမ်ႇၽႃႇၶဝ်ၸွႆးတြႃးမၼ်းလႄႈ မၼ်းၸင်ႇလႆႈဝၢင်းၽႅၼ် မၼ်းၸင်ႇလႆႈဝၢင်းၶိူင်ႈပၼ်ၸုမ်းသိုၵ်းမၢၼ်ႈႁေ မၼ်းဢဝ်တူဝ်လွတ်ႈၵႂႃႇယူႇၼႂ်းမိူင်းမၢၼ်ႈ တၢႆတီႈႁိူၼ်းမၼ်းၸဝ်ႈ တီႈလႂ် ၼႂ်းမိူင်းမၢၼ်ႈၵူၺ်း ဢမ်ႇၸႂ်ႈၶႃႈၼႆ။ ဢၼ်ၼႆႉၼႆႉ ၼႂ်းဝၼ်းမိူဝ်ႈၼႆႉ ယႃႇထၢင်ႇဝႃႈ ဝႃႉလႅတ်း၊ ဝႃႉၵေႃႈ ဢမ်ႇပိူင်ႈၵၼ်တင်းၸုမ်းၶူဝ်းၶဵဝ် SSPP ၼၼ်ႉၵူၺ်းၼႃႇ။ ၵမ်းၼႆႉ ဢၼ်ၶဝ်လူဝ်ႇတိုၵ်းၼႆႉ ဢမ်ႇၸႂ်ႈသိုၵ်းတႆး RCSS၊ ဢမ်ႇၸႂ်ႈၸုမ်းၵၢၼ်ၽွမ်ႉႁူမ်ႈတႆးၼႂ်းမိူင်းၼႆႉ၊ ဢမ်ႇၸႂ်ႈဝႃႈ မီးၶဝ်ၵူၺ်း တေမီးႁႅင်းသိုၵ်း။ ၼႂ်းဝၼ်းမိူဝ်ႈၼႆႉ ပေႃးၶဝ်တိုၵ်း ပိူၼ်ႈၵေႃႈတၢပ်ႇ၊ ပေႃးပိူၼ်ႈမၢပ်ႇ ၶဝ်ၵေႃႈမၢင်ၼၼ်ႉၼႃႇ။ ပဵၼ်ၸိူင်ႉႁိုဝ်ၶႃႈလႃႇ ၼႂ်းဝၼ်းမိူဝ်ႈၼႆႉ ၵူၼ်းမိူင်းႁဝ်းၵူၺ်းၶႃႈ တုၵ်ႉၶ။ ၸွင်ႇၸႂ်ႈၵူၼ်းမိူင်းပိူၼ်ႈတုၵ်ႉၶၶႃႈ။ ၵူၼ်းၵိုၵ်းၼမ်ႉလိၼ်ႁိၼ်ၽႃဢေႃႈ ၵိၼ်းၸႂ်၊ ၵူၼ်းၵိုၵ်းဝၢၼ်ႈၵိုၵ်းမိူင်းဢေႃႈ တုၵ်ႉၶယၢပ်ႇၽိုတ်ႇ ၼႂ်းဝၼ်းမိူဝ်ႈၼႆႉ။ ပေႃးဢၼ်ႁဵတ်းၵၢၼ်တႃႇတႆးၼႆႉ ဝူၼ်ႉၸဵၼ်းၸႃးတူၺ်းလီလီၶႃႈလႄႈ။ ဢၼ်ၼႆႉၵေႃႈ တေမႃးၽတ်းၶေႃႈၼႄပီႈၼွင်ႉၶဝ်ၵႂႃႇထႅင်ႈဢိတ်းၼိုင်ႈၶႃႈၼေႃႈ။ ၵူၼ်းႁဵတ်းၵၢၼ်ၵျႃႇၽႅၼ်ႉ 500 ၵေႃႉ ႁွတ်ႈထိုင်ဝႆႉ တီႈတၢင်ႉယၢၼ်းထႅင်ႈ။ ၼႂ်းၸႄႈဝဵင်းတၢင်ႉယၢၼ်း မိူင်းတႆးပွတ်းႁွင်ႇၼၼ်ႉ ၵူၼ်းႁဵတ်းၵၢၼ်ၵျႃႇၽႅၼ်ႉ ၵူၼ်းႁဵတ်းၵၢၼ်ၵျႃႇၽႅၼ်ႉ တႃႇ 500 ၵေႃႉ ႁွတ်ႈၽႅဝ်မႃးထႅင်ႈၼႆ ၽူႈၸၢႆးၵေႃႉႁူႉႁၼ်ၸွမ်းၵေႃႉၼိုင်ႈ လၢတ်ႈၼႄတီႈသိုဝ်ႇၶၢဝ်ႇ သူၺ်ႇမေႇ ၼင်ႇၼႆ။ ပူၼ်ႉမႃးမိူဝ်ႈၼႂ်းဝၼ်းထီႉ 20၊ 12 လိူၼ် ပီ 2024 ပူၼ်ႉမႃးၼၼ်ႉ ၸုမ်းၶႄႇၵျႃႇၽႅၼ်ႉ ႁႅင်းၵူၼ်းမွၵ်ႈ 500 ၵေႃႉ ၶဝ်ႈမႃးတီႈဝၢၼ်ႈၵႃၶၢတ်ႇ ဢၼ်မီးႁိမ်းဝၢၼ်ႈ ၵၢတ်ႇ ၸႄႈဝဵင်းတၢင်ႉယၢၼ်းၼၼ်ႉသေ ၼႂ်းဝၼ်းထီႉ 5 1 လိူၼ် ပီ 2025 ၼႆႉ ၶဝ်တေပၼ်ႁွၼ်ႉၵၢၼ်ၶဝ်ၵႂႃႇယဝ်ႉၼႆ သိုပ်ႇလၢတ်ႈၼႄၼင်ႇၼႆ။ ၸုမ်းဢၼ်ဢဝ်လွင်ႈႁူမ်ႇလူမ်ႈပၼ်ၶဝ်ၼႆႉ သိုၵ်းဝႃႉၵေႃႈပႃးဢေႃႈ၊ ၸုမ်းၵျႃႇၽႅၼ်ႉ ၸုမ်းၶႄႇမေႃလႅၼ်ၶဝ်မႃး ၶဝ်ႈမႃးၼႆႉ ဝႃႉဢမ်ႇႁူႉ ဢမ်ႇလႆႈၶႃႈလူး။ ယွၼ်ႉဝႃႈ လတ်းၽၢၼ်ႇၵိၵ်ႉသိုၵ်းဝႃႉယဝ်ႉ ၸင်ႇလတ်းၵိၵ်ႉမၢၼ်ႈၶႃႈလူး။ တပ်ႉမၢၼ်ႈၶဝ်ၵေႃႈ လူဝ်ႇမီးငိုၼ်း လူဝ်ႇမီးငိုၼ်းၵူၺ်း၊ ပေႃးဢဝ်ငိုၼ်းယႅတ်ႇသႂ်ႇယဝ်ႉတႄႉ ၶႂ်ႈၵႂႃႇလႂ်ၵေႃႈလႆႈယဝ်ႉ ဝႃႈၼႆ။ ၸုမ်းၵျႃႇၽႅၼ်ႉ ႁိုဝ် ၸုမ်းၶႄႇမေႃလႅၼ်ၶဝ် ၶဝ်ႈယူႇတီႈဝၢၼ်ႈ ၼင်ႇၼႆၶႃႈ။ ၵူၼ်းဝၢၼ်ႈၶဝ် တေမႆႈၸႂ်ဝႃႈ ၵူဝ်ပၢင်တိုၵ်း ၵိူတ်ႇၶိုၼ်ႈၵူၺ်းယဝ်ႉ ၼႆၶႃႈဢေႃႈ။ သိုၵ်းမၢၼ်ႈၶဝ် တင်ႈလၢၼ်ႇဝႆႉတီႈ မၢၼ်ႇၵၢတ်ႇ ၵွၼ်ႇပႆၶဝ်ႈဝဵင်းတၢင်ႉယၢၼ်းၼၼ်ႉသေ လူတ်ႉၵႃးၵူၼ်းမိူင်း ဢၼ်လတ်းၽၢၼ်ႇၵႂႃႇမႃးၵေႃႈ ပေႃးၸၢႆႇငိုၼ်းယဝ်ႉၵွၼ်ႇ ၸင်ႇလႆႈၶႂၢင်ႉ ၼႆၶႃႈဢေႃႈ။ ၶႄႇလႄႈ တပ်ႉသိုၵ်းမၢၼ်ႈၼႆႉ ႁူမ်ႈၵၼ်ပိုတ်ႇဝႆႉ ႁူင်းၵျႃႇၽႅၼ်ႉ တီႈဝဵင်းတၢင်ႉယၢၼ်းသေ ၸုမ်းသိုၵ်းဝႃႉ UWSA လႄႈ သိုၵ်းတႆးၶူဝ်းၶဵဝ် SSPP ၶဝ် ပႂ်ႉဢဝ်ႁူမ်ႇလူမ်ႈပၼ် ၸုမ်းၵျႃႇၽႅၼ်ႉ ၶႄႇမေႃလႅၼ်ၼႆႉ လႅင်ႈၶၢဝ်ႇလၢတ်ႈၼင်ႇၼႆ လၢတ်ႈၼင်ႇၼႆ။ ယူႇတီႈၶၢဝ်ႇ သူၺ်ႇၽီႇမေႇ သူၺ်ႇၽီႇမေႇ တေဢၢၼ်းၵပ်းသိုပ်ႇတွင်ႈထၢမ် တီႈၽူႈၶၢၼ်ပၢၵ်ႇသိုၵ်းတင်းသွင်ၵေႃႈ ဢမ်ႇႁပ်ႉတွပ်ႇသၢႆလႄႈ ဢမ်ႇႁတ်းဢႃႇမႃႉၶၢမ်ႇဝႃႈ ပဵၼ်လွင်ႈတႄႉ ၼႆၶႃႈဢေႃႈ။ ၸႄႈဝဵင်းတၢင်ႉယၢၼ်းၼႆႉ တေမီးသိုၵ်းဝႃႉ UWSA၊ သိုၵ်းတႆးၶူဝ်းၶဵဝ် SSPP၊ သိုၵ်းတဢၢင်း TNLA၊ သိုၵ်းၵူဝ်းၵၢင်ႉ MNDAA၊ ယဝ်ႉၵေႃႈ သိုၵ်းမၢၼ်ႈလႄႈ သိုၵ်းပျီႇသူႉၸိတ်ႉ ပႃႈတႂ်ႈသိုၵ်းမၢၼ်ႈ တူင်ႉၼိုင်ယူႇသဝ်းဝႆႉ ၼႆၶႃႈဢေႃႈ။ မႃးထွမ်ႇတူၺ်းၶၢဝ်ႇမိူင်းတႆးပွတ်းႁွင်ႇ ၸွမ်းၵၼ်ထႅင်ႈၶႃႈ။ တီႈဝဵင်းလႃႈသဵဝ်ႈ မီးၵူၼ်းထုၵ်ႇၺွပ်းတူဝ်ၵႂႃႇသေ သိုၵ်းၵူဝ်းၵၢင်ႉၺွပ်းလႆႈၵူၼ်းႁၢႆႉသၢမ်ၵေႃႉ။ ဝဵင်းလႃႈသဵဝ်ႈ မိူင်းတႆးပွတ်းႁွင်ႇ ဢၼ်သိုၵ်းၵူဝ်းၵၢင်ႉၵုမ်းၵမ်ဝႆႉၼၼ်ႉ မီးၵူၼ်းထုၵ်ႇၺွပ်းတူဝ်ၵႂႃႇသေ သိုၵ်းၵူဝ်းၵၢင်ႉၶဝ် ၶိုၼ်းတီႉၺွပ်းလႆႈၵူၼ်းႁၢႆႉသၢမ်ၵေႃႉ ဢၼ်တီႉၺွပ်းပိူၼ်ႈၵႂႃႇၼၼ်ႉ ၼႆၶႃႈယဝ်ႉ။ လွင်ႈၼႆႉၵိူတ်ႇၶိုၼ်ႈၼႂ်းဝၼ်းထီႉ 13 1 လိူၼ် ပီ 2025။ ၵူၼ်းၸၢႆးၵေႃႉၼိုင်ႈ တီႈၼႃႈလိၼ်ၵဝ်ႇ ပွၵ်ႉ 1 ဝဵင်းလႃႈသဵဝ်ႈ ထုၵ်ႇၺွပ်းတူဝ်ၵႂႃႇ ၼႆၶႃႈဢေႃႈ။ ၼႂ်းဝၼ်းထီႉ 14 1 လိူၼ် ပီ 2025 ယၢမ်းၵၢင်ၼႂ် 7 မူင်း ယၢမ်းၵၢင်ၼႂ် 7 မူင်း ယၢမ်းမိူဝ်ႈဢဝ်ငိုၼ်းၵႂႃႇလႅၵ်ႈဢဝ်တူဝ် ၵေႃႉထုၵ်ႇတီႉၺွပ်းၼၼ်ႉ သိုၵ်းၵူဝ်းၵၢင်ႉၶဝ် လမ်းႁႃတီႉၺွပ်းသေ ၸင်ႇပိုတ်းယိုဝ်းတီႉၺွပ်းလႆႈ တီႈၼွၵ်ႈဝဵင်းလႃႈသဵဝ်ႈၼႆ ၵူၼ်းႁူႉၸွမ်းလွင်ႈၼႆႉ ၵေႃႉၼိုင်ႈလၢတ်ႈၼႄ တီႈၶၢဝ်ႇသူၺ်ႇၽီႇမေႇၼင်ႇၼႆ။ ထုၵ်ႇၺွပ်းတူဝ်ၵႂႃႇသေ ၸႂ်ႉဢဝ်ငိုၼ်းၵႂႃႇထုတ်ႇလႅၵ်ႈဢဝ်ဢေႃႈ။ တူဝ်ငိုၼ်းၵႃႈႁိုဝ်တႄႉၵေႃႈ ဢမ်ႇႁူႉၶႃႈ ဢမ်ႇႁူႉၶႃႈၼၼ်ႉ ၽွင်းသိုၵ်းၵူဝ်းၵၢင်ႉၶဝ် ပႂ်ႉၺွပ်းၼၼ်ႉ ၶဝ်သမ်ႉၶီႇၵႃးလႅၼ်ႈပၢႆႈ ၵူဝ်တုမ်ႉၺႃးၵူၼ်းပိုၼ်ႉတီႈလႄႈ ၵူဝ်ၵူၼ်းမိူင်းတူၵ်းၸႂ်ၼႆသေ ထိုင်ၼွၵ်ႈဝဵင်းယဝ်ႉ သိုၵ်းၶဝ်ၸင်ႇပိုတ်းယိုဝ်းတီႉၺွပ်းလႆႈဢေႃႈ ဝႃႈၼႆ။ ၵူၼ်းႁၢႆႉသၢမ်ၵေႃႉ ဢၼ်ထုၵ်ႇသိုၵ်းၵူဝ်းၵၢင်ႉၺွပ်းလႆႈၼၼ်ႉ ဢမ်ႇမီးလွင်ႈလူႉတၢႆမၢတ်ႇၸဵပ်းၽွင်ႈသေ တိုၵ်ႉသူင်ႇမၢတ်ႇၸဵပ်း ၽွင်ႈသေ တိုၵ်ႉသူင်ႇယူတ်းယႃတူဝ်ဝႆႉ တီႈႁူင်းယႃလႃႈသဵဝ်ႈယူႇ။ လိူဝ်ၼၼ်ႉ ၽူႈၸၢႆးၵေႃႉထုၵ်ႇတီႉၺွပ်းၼၼ်ႉၵေႃႈ လွတ်ႈမႃးယဝ်ႉ လႆႈႁူႉၼင်ႇၼႆ။ ၽွင်းသိုၵ်းၵူဝ်းၵၢင်ႉ ဢုပ်ႉဝဵင်းလႃႈသဵဝ်ႈမႃးၼႆႉ လွင်ႈတီႉၺွပ်းၵူၼ်း ၼင်ႇၼႆၼႆႉ ပွၵ်ႈၼႆႉ ပဵၼ်ပွၵ်ႈဢွၼ်တၢင်းၼႆယဝ်ႉ။ ပဵၼ်ၸိူင်ႉၶႃႈ သင် SSPP ႁဵတ်းလႆႈမိူၼ်ၸိူင်ႉၼင်ႇ ၸုမ်းသိုၵ်းၸၢဝ်းၶိူဝ်း ဢၼ်ပိူၼ်ႈႁဵတ်းၼႆႉ ပေႃးၼႆၸိုင် ႁဝ်းၶႃႈလီလႆႈယုၵ်ႉယွင်ႈၵမ်ႉထႅမ်ပၼ်ႁႅင်းၶဝ်တႄႉတႄႉၶဝ်ၼႆႉ။ ၵူၺ်းၵႃႈ SSPP ၶဝ်ၼႆႉ သမ်ႉဢမ်ႇပဵၼ်လႆႈ ဢမ်ႇႁဵတ်းလႆႈသေဢမ်ႇၵႃး သမ်ႉၶီႇၼဵၵ်းတဵၵ်းတဵင် ပေႉၵိၼ်ၵူၼ်းမိူင်း ယူႇၶိူဝ်းၶိူဝ်းယႂ်ႇယႂ်ႇၼႆႉ ပဵၼ်မႃးၸိူင်ႉႁိုဝ်ၵေႃႈ ၶႃႈႁဝ်းၸၢႆးဝၼ်း တိုၼ်းယွမ်းႁပ်ႉဝႃႈ ၼႂ်းၸုမ်းၶူဝ်းၶဵဝ်ၼႆႉ ပဵၼ်လွင်ႈဢၼ်ၵႅၵ်ႉၵႅၵ်ႉလၢႆလၢႆ ဢၼ်ၼႆႉၶႃႈၼႃႇ။ ၼႂ်းၶူဝ်းၶဵဝ်ၼႆႉ ငိူဝ်ႈသေပိူၼ်ႈ ဢိူၼ်ဢိူဝ်ႈသေပိူၼ်ႈ ယွမ်းတၢႆတၢင်ပိူၼ်ႈ ဢၼ်ၼႆႉၵေႃႈ ဢၢင်ႈဢိင်မႃးတီႈ တႆးလွတ်ႈလႅဝ်း တႅမ်ႈတၢင်ႇဝႆႉ ၼႆႉၵေႃႈ ပဵၼ်လွင်ႈမိူၵ်ႈဢၢႆႈၶဵဝ်ၶဝ် လွၼ်ႉလွၼ်ႉၶႃႈၼႃႇ။ ၸုမ်းသိုၵ်းလေႃးလႄး SSPP ၶူဝ်းၶဵဝ် ပွႆႇမၢၵ်ႇသႂ်ႇႁိူၼ်းၵူၼ်းမိူင်းလႄႈ ႁွင်ႈယႃတူဝ်ၵူၼ်းမိူင်း တႄႇၼႂ်းႁူဝ်လိူၼ်ထီႉ 1 ပီ 1 လိူၼ် ပီ 2025 မႃးၼႆႉ ယွၼ်ႉၸုမ်းသိုၵ်းလေႃးလႄး ဢၼ်ၸႂ်ႉၸိုဝ်ႈ ဢၼ်ၸႂ်ႉတိုဝ်းၶိူင်ႈမၢႆသိုၵ်း ၶူဝ်းၶဵဝ် SSPP ဢဝ်ႁႅင်းသိုၵ်းၸွမ်း ဢဝ်ႁႅင်းသိုၵ်း ၸွမ်းသွၵ်ႈတဝ်ႁႃ RCSS SSA ဢမ်ႇၵိုတ်းဢမ်ႇလိုဝ်ႈလႄႈ သွင်ၽၢႆႇၸင်ႇလႆႈပဵၼ်ပၢင်တိုၵ်းၵၼ် မႃးႁၢဝ်ႈႁႅင်း ၼႂ်းၵႄႈၵၢင်ၼမ်ႉၸၢင်လၢႆးၶႃႈ ၸိူဝ်းၼႆႉသေ ႁဵတ်းႁႂ်ႈၵူၼ်းမိူင်းပိုၼ်ႉတီႈ လႆႈပၢႆႈၽေးသိုၵ်းတင်းၼမ်ၼႆယူႇယဝ်ႉ။ မိူဝ်ႈယၢမ်းၵၢင်ၼႂ် ၼႂ်းဝၼ်းထီႉ 15 16 1 လိူၼ် ပီ 2025 ၼၼ်ႉ ယူႇတီႈၸုမ်းသိုၵ်းလေႃးလႄး SSPP ၶူဝ်းၶဵဝ် ယိုဝ်းမၢၵ်ႇလူင် 60 မမ လႄႈ M100 ၶဝ်ၶဝ်ႈၵႂႃႇၼႂ်းဝၢၼ်ႈၼမ်ႉမူဝ် ဢိူင်ႇၼွင်ႁီး ၸႄႈဝဵင်းၼမ်ႉၸၢင်သေ တိူဝ်ႉၺႃးႁိူၼ်းၵူၼ်းမိူင်း သီႇလင် မိူၼ်ၼင်ႇ ၼိုင်ႈ ႁိူၼ်းလုင်းမွင်ႇ ပႃႈမျၢၵ်ႈ၊ သွင် ႁိူၼ်းလုင်းဝီႉ ပႃႈလိုၼ်း၊ သၢမ် ႁိူၼ်းၸၢႆးမွၼ်း ၼၢင်းၶမ်းဢွင်ႇ၊ သီႇ ႁိူၼ်းၸၢႆးဢွင်ႇသႃႇ ၼၢင်းသိုဝ်ႉ လႄႈ မၢၵ်ႇတူၵ်းပႃး ၼႂ်းဝၢင်းႁွင်ႈပၼ်ယႃၵူၼ်းမိူင်း မီးလွင်ႈလူႉၵွႆ ၵမ်ႈၽွင်ႈၼႆယူႇယဝ်ႉ။ ၵူၼ်းပိုၼ်ႉတီႈၵေႃႉၼိုင်ႈလၢတ်ႈၼႄဝႃႈ ဢၼ်ၶဝ်ပွႆႇမၢၵ်ႇသႂ်ႇၼႂ်းဝၢၼ်ႈၼႆႉ ဢမ်ႇၵွမ်ႉၵႃႈတီႈဝၢၼ်ႈၼမ်ႉမူဝ်ၵူၺ်း။ မိူဝ်ႈၼႂ်းဝၼ်းထီႉ 15 1 လိူၼ် ပီ 2025 ၼၼ်ႉၵေႃႈ ၼၼ်ႉၵူၺ်းၼင်ႇၵဝ်ႇ ၶဝ်ဢဝ်တရူၼ်း မိၼ်ပွႆႇမၢၵ်ႇသႂ်ႇၼႂ်းဝၢၼ်ႈၵုင်းတီး 37 လုၵ်ႈဢေႃႈ။ ၵူၼ်းၼႂ်းဝၢၼ်ႈတႄႉ ဢွၼ်ၵၼ်ပၢႆႈဢွၵ်ႇဝၢၼ်ႈမူတ်းယဝ်ႉ။ မူႇဝၢၼ်ႈဢၼ်ၶဝ်ထၢင်ႇထိူမ်ဝႃႈ မီးသိုၵ်းၶူဝ်းလၢႆးယူႇၼၼ်ႉ ၶဝ်ပွႆႇမၢၵ်ႇသႂ်ႇတိၵ်းတိၵ်းယဝ်ႉ လၢတ်ႈၼင်ႇၼႆ။ ပဵၼ်ၸိူင်ႉႁိုဝ်ၶႃႈ။ ၵူၼ်းမိူင်းၸိူဝ်းဢၼ်လႆႈပၢႆႈၽေးၼၼ်ႉ မီးယူႇၸဵတ်းဝၢၼ်ႈ လင်ႁိူၼ်းဢမ်ႇယွမ်း 200 လင် မိူၼ်ၼင်ႇ ဝၢၼ်ႈႁူဝ်ၶူဝ် 15 လင်၊ ဝၢၼ်ႈၼမ်ႉဢုတ်ႇ ၵဝ်ႈလင်ႁိူၼ်း၊ ဝၢၼ်ႈသီႇၵွင် 13 လင်ႁိူၼ်း၊ ဝၢၼ်ႈၵုၼ်သၢႆး 31 လင်ႁိူၼ်း၊ ဝၢၼ်ႈပၢင်ႇ 13 လင်ၶႃးႁိူၼ်း၊ ဝၢၼ်ႈၵုင်းတီး 17 လင်ၶႃးႁိူၼ်း၊ ဝၢၼ်ႈၼမ်ႉမူဝ် 40 လင်ၶႃးႁိူၼ်း လႄႈ တေႃႇထိုင်ယၢမ်းလဵဝ်ၼႆႉ ၵူၼ်းမိူင်းတိုၵ်ႉဢွၼ်ၵၼ်ပၢႆႈယူႇ ဢမ်ႇထၢတ်ႇဢမ်ႇဝၢႆး ၵမ်ႈၼမ်ပၢႆႈၵႂႃႇတီႈၵျွင်းမုၼ်ၸဝ်ႈ ဝၢၼ်ႈသၢမ်ၶႃ ဢိူင်ႇၼွင်ႁီး မၢင်ၸိူဝ်းသမ်ႉ ဢွၼ်ၵၼ်ပၢႆႈ ၶဝ်ႈၼႂ်းဝဵင်းၼမ်ႉၸၢင် ၵမ်ႈၽွင်ႈ ပၢႆႈၵႂႃႇမိူင်းထႆးၼႆယူႇယဝ်ႉ။ ပၢင်တိုၵ်းၼႆႉ လႆႈဝႃႈပဵၼ်ယူႇၵူႈဝၼ်း တေႃႇထိုင်ယၢမ်းလဵဝ် လႆႈႁူႉဝႃႈ ၽၢႆႇၸုမ်းသိုၵ်းလေႃးလႄး ၶူဝ်းၶဵဝ် SSPP ငိူဝ်ႈဢွၼ်ႁူဝ် ၶဝ်ၵဵပ်းဢဝ်ၸၢႆးငၢၼ်ဝၢၼ်ႈ ၼႂ်းပိုၼ်ႉတီႈၶဝ်သေ သူင်ႇမႃးၼႃႈသိုၵ်း ယွၼ်ႉၼၼ် ဢၼ်လႆႈလူႉတၢႆမၢတ်ႇၸဵပ်း ၵမ်ႈၼမ်တေပဵၼ်လုၵ်ႈမေးတႆးၵူၺ်းၼႆယူႇယဝ်ႉ။ တႆးလွတ်ႈလႅဝ်းၼႆၶႃႈ။ ဢၼ်ၼႆႉၵေႃႈ ႁဝ်းမႃးတူၺ်းလႄႈ ၼႂ်းဝၼ်းမိူဝ်ႈၼႆႉ လၢႆးၵႅၵ်ႉၵႅၵ်ႉၶဝ်ၼၼ်ႉ ပဵၼ်ၸိူင်ႉႁိုဝ် ၸွင်ႇပီႈၼွင်ႉၶဝ်ႁူႉ ၸွင်ႇပီႈၼွင်ႉၶဝ်ပွင်ႇၸႂ်ၶႃႈၼႆ လၢႆးၵႅၵ်ႉၵႅၵ်ႉ ဢၼ်ၶဝ်ႁဵတ်းၼၼ်ႉ မိူၼ်ၸိူင်ႉၼင်ႇ မၢၼ်ႈႁဵတ်းယူႇၼႂ်းဝၼ်းမိူဝ်ႈၼႆႉၶႃႈ။ ႁဵတ်းၵႂႃႇပွႆႇမိူင်းယၢတ်ႈၶႅင်ဝႃႈ ၵမ်းၵႂႃႇပွႆႇမိူင်းတႆးပွတ်းႁွင်ႇ မိူၼ်ၸိူင်ႉၼင်ႇ ၼႂ်းၼႃႈတီႈၵူဝ်းၵၢင်ႉဝႃႈ TNLA ဝႃႈ KIA ဝႃႈ ၸိူဝ်းၼႆႉ ၶဝ်မၢင်မိူၼ်ၸိူင်ႉၼင်ႇ ဢၢႆႈယွၵ်ႇဢၢႆႈၵႅၵ်ႉၶဝ် ၵွပ်ႈပိူဝ်ႈဝႃႈ ၶဝ်ပဵၼ်လုၵ်ႈသိပ်ႇမၢၼ်ႈၼၼ်ႉၼႃႇ ၼႃႇ တၢင်းႁဵတ်းၶဝ်ၼၼ်ႉ မၼ်းၵႅၵ်ႉၸိူင်ႉၼၼ်ၶႃႈၼႆႉ ပီႈၼွင်ႉၶဝ်ဢႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢၼ်လၢႆးႁဵတ်းလၢႆးၵႅၵ်ႉလၢႆးယွၵ်ႇၼၼ်ႉ ဢမ်ႇၸႂ်ႈ RCSS ၵႂႃႇႁူမ်ႈမိုဝ်းၸွမ်းမၢၼ်ႈ ဢမ်ႇၸႂ်ႈ RCSS လူင်းလၢႆးမိုဝ်း NCA ပဵၼ်ၶီႈၶႃႈမၢၼ်ႈ။ ၼႂ်းဝၼ်းမိူဝ်ႈၼႆႉ ဢၼ်ၶဝ်တႅမ်ႈတၢင်ႇယူႇၼၼ်ႉ မၼ်းယူႇၼႂ်းတူဝ်ၶဝ် မၼ်းယူႇၼႂ်းႁူဝ်ၶဝ် ဢဝ်ဢွၵ်ႇမႃးလၢတ်ႈၼႄၵူၼ်းတင်းၼမ် ႁႂ်ႈပိူၼ်ႈႁၼ်ၼမ်ႉငိူဝ်ႈၶဝ်ၼၼ်ႉၵူၺ်းၶႃႈၼႃႇ။ ဢၼ်ၼၼ်ႉၵေႃႈ ယိၼ်းၸူမ်းလႄႈ မႂ်ႇသုင်ၵူႈၵေႃႉၶႃႈ။